ဢလွင်းႁၢၼ်ထိူၼ်ႇ။ မိူဝ်ႈပွၵ်ႈၼိုင်ႈ ႁိုင်မႃးယဝ်ႉ မီးမိူင်းလူင်တီႈၼိုင်ႈ မီးၶုၼ်ႁေႃၶမ်း ဢုပ်ႉပိူင်ႇဝၢၼ်ႈမိူင်း ၸွမ်းတြႃးမၢၼ်ႇမႅၼ်ႈလီ။ ၶုၼ်ႁေႃၶမ်းၼႆႉ မီးလုၵ်ႈယူႇတင်းမူတ်း 12 ၸဝ်ႈ။ ၼႂ်းၵႃႈ 12 ၸဝ်ႈၼၼ်ႉ ၵေႃႉလုၼ်းသုတ်းပိူၼ်ႈၼၼ်ႉတႄႉ ပဵၼ်ဝႆႉၸဝ်ႈယိင်းဢွၼ်ႇယဝ်ႉ။ ၸဝ်ႈယိင်းဢွၼ်ႇၼႆႉတႄႉ မီးၸိုဝ်ႈဝႃႈ ဢီႇလေႇသႃႉ ၼႆယဝ်ႉ။ တႃႇ 11 ၸဝ်ႈၼၼ်ႉတႄႉ ပဵၼ်ၸဝ်ႈၸၢႆးဢွၼ်ႇလွၼ်ႉလွၼ်ႉယဝ်ႉ။ ၸဝ်ႈၶုၼ်ႁေႃၶမ်းၼႆႉ တင်ႈတႄႇၼၢင်းမေးမၼ်းၸဝ်ႈ လႆႈၼွၼ်းၽေးၵႂႃႇပႅတ်ႈမၼ်းၸဝ်ႈယဝ်ႉၼၼ်ႉ မၼ်းၸဝ်ႈပဵၼ်ဢၼ်ငဝ်ၼႃႇတႄႉတႄႉ လႄႈ ၸွင်ႇဝူၼ်ႉၶႆႈၸႂ် တႄႇၼႃႈႁိူၼ်းမႂ်ႇထႅင်ႈ။ ႁဵတ်းၼၼ်သေ ယူႇႁိုင်မႃးတၢၼ်ႇတၢၼ်ႇ မီးမႃးဝၼ်းၼိုင်ႈ ဢမ်ႇထၢင်ႇသေလႄႈ မႄႈမေႃၽီၵေႃႉၼိုင်ႈ ပွမ်တူဝ်ပဵၼ်ယိင်းသၢဝ် ဢၼ်ႁၢင်ႈလီၼႃႇၼၼ်ႉသေ ၶုၼ်ႁေႃၶမ်းၵေႃႈ လႆႈမီးၸႂ်ႁၵ်ႉပႅင်းမၼ်းၼၢင်း မဝ်းၸွမ်းမၼ်းၼၢင်းၼႃႇလႄႈ လႆႈၵူပ်ႉၵူႈၸွမ်းမၼ်းၼၢင်းၵႂႃႇ။ မိူဝ်ႈဢၼ်လုၵ်ႈယိင်းလုၵ်ႈၸၢႆးဢွၼ်ႇမၼ်းႁူႉဝႃႈ တေလႆႈမီးမေးမႂ်ႇၼႆၼၼ်ႉ ၶဝ်ၵေႃႈၸူမ်းၸူမ်းသိူဝ်းသိူဝ်းသေ ထၢင်ႇဝႃႈမေးမႂ်ႇၶဝ်ၼၼ်ႉ တေမေႃႁၵ်ႉႁွမ်ၶဝ်ပီႈၼွင်ႉၼႆၼၼ်ႉယဝ်ႉ။ ၵူၺ်းၵႃႈ ဢမ်ႇၸႂ်ႈၸိူင်ႉၼင်ႇၶဝ်ပီႈၼွင်ႉထၢင်ႇဝႆႉၼၼ်ႉသေဢိတ်း။ ၼၢင်းမႄႈမေႃၽီၼႆႉ ၸင်းၶဝ်ပီႈၼွင်ႉၼႃႇၼႃႇ ႁၵ်ႉၶဝ်ၵေႃႈ မိူဝ်ႈမီးၸဝ်ႈပေႃႈၶဝ်ယူႇဝႆႉၵူၺ်း။ ပေႃးလပ်ႉလင်သေၸဝ်ႈပေႃႈၶဝ်ယဝ်ႉတႄႉ ၶဝ်ပီႈၼွင်ႉလႆႈထုၵ်ႇတၢင်းၼၢင်းမႄႈမေႃၽီၼၼ်ႉ ပေႃႉသႂ်ႇႁႅမ်သႂ်ႇ လႃႇသႂ်ႇၵႃႈပဵၼ်ယဝ်ႉ။ ဝၼ်းၼိုင်ႈ မၼ်းၼၢင်းယွၼ်းၶွင်ႉၵႃႈတီႈၵေႃႉပဵၼ်ၸဝ်ႈၽူဝ်မၼ်းၼၢင်းၼၼ်ႉသေ ႁဵတ်းမိူၼ်ဝႃႈႁၵ်ႉလုၵ်ႈဢွၼ်ႇၸိူဝ်းၼၼ်ႉ တေၶႂ်ႈဢွၼ်ဢဝ်ၶဝ်ပီႈၼွင်ႉၵႂႃႇလီႇၺွပ်းပႃ ၵႃႈတီႈမႄႈၼမ်ႉဢၼ်ဢမ်ႇပေႃးၵႆမိူင်းၶဝ်ၼၼ်ႉယဝ်ႉ။ ၸဝ်ႈၶုၼ်ႁေႃၶမ်းၵေႃႈ ပၼ်ၶႂၢင်ႉႁႂ်ႈၸိူဝ်းၶဝ်ၵႂႃႇသေ မိူဝ်ႈဢၼ်မၼ်းၼၢင်းလႄႈ တင်းၸဝ်ႈၸၢႆးၸဝ်ႈယိင်းဢွၼ်ႇၶဝ် ၵႂႃႇထိုင်ၵႃႈတီႈၽင်ႇမႄႈၼမ်ႉၼၼ်ႉယဝ်ႉ မၼ်းၼၢင်းၸူဝ်းၶဝ်ၶီႇႁိူဝ်းလဵၼ်ႈသေ ၺွပ်းပႃယူႇ။ ၽိူဝ်ႇဝႃႈၶီႇႁိူဝ်းၵႂႃႇထိုင်ၵၢင်မႄႈၼမ်ႉၼၼ်ႉယဝ်ႉ မၼ်းၼၢင်းဢီးသႂ်ႇၸဝ်ႈယိင်းၵေႃႉလုၼ်းသုတ်းၶဝ်ၼၼ်ႉ တူၵ်းၼမ်ႉၵႂႃႇပႅတ်ႈသေ ယဝ်ႉၵေႃႈ မၼ်းၼၢင်းၶၢမ်ႇၵိၼ်ႇသေ ပဝ်ႇၶႃႇထႃႇသႂ်ႇၸဝ်ႈၸၢႆးတင်း 11 ၸဝ်ႈ ႁႂ်ႈယဵၼ်းပဵၼ်ၼူၵ်ႉဢၼ်ႁၢင်ႈၸႃႉသေပိူၼ်ႈၼႆယဝ်ႉ။ ၵူၺ်းၵႃႈ ၵွပ်ႈဢၼ်ၶဝ်ပီႈၼွင်ႉၽိူၵ်ႇၸိုၼ်ႈၶၢဝ်သႂ်လႄႈ ၶဝ်လႆႈပဵၼ်ၵႂႃႇႁၢၼ်ႇထိူၼ်ႇဢၼ်ႁၢင်ႈလီသေပိူၼ်ႈၼၼ်ႉယဝ်ႉ။ ဝၢႆးသေ ဢီႇလေႇသႃႉတူၵ်းၼမ်ႉၵႂႃႇယဝ်ႉၼၼ်ႉ မၼ်းၼၢင်းလုမ်းတူဝ်သေ လႆႈလွင်ႈၸွမ်းမႄႈၼမ်ႉၵႂႃႇ။ မီးၵူၼ်းႁဵတ်းသူၼ်သွင်ၵေႃႉၽူဝ်မေး မႃးႁၼ်မႅၼ်ႈမၼ်းၼၢင်းလႄႈ မႃးၸွႆႈဢဝ်တူဝ်ဢီႇလေႇသႃႉ မိူဝ်းယူတ်းယႃပၼ်တီႈႁိူၼ်း။ တေႃႇပေႃးထိုင်ဢီႇလေႇသႃႉ ပေႃးႁူႉတူဝ်မႃးၶိုၼ်း ဢီႇလေႇသႃႉၵေႃႈ လႆႈယူႇၸွမ်းၵူၼ်းႁဵတ်းသူၼ်ႁဵတ်းၼႃးၼၼ်ႉၵႂႃႇယူႇယဝ်ႉ။ ႁဵတ်းၼၼ်သေ ဝၼ်းယဝ်ႉဝၼ်း လိူၼ်ယဝ်ႉလိူၼ် ပီယဝ်ႉပီ ဢီႇလေႇသႃႉ ၸႂ်ထိုင်ပီႈပီႈၵူႈၵေႃႉလႄႈ ၸႂ်ထိုင်ၸဝ်ႈပေႃႈ ၸႂ်ထိုင်ဝၢၼ်ႈမိူင်းတီႈယၢမ်ႈယူႇမႃးၼၼ်ႉၼႃႇသေ ၼၢင်းၸွင်ႇဢထိထၢၼ်ႇၼႂ်းၸႂ်ဝႃႈ ႁႂ်ႈလႆႈထူပ်းႁၼ်ပီႈၸၢႆးမၼ်းၸဝ်ႈတင်း 11 ၵေႃႉလႄႈ ၸဝ်ႈပေႃႈမၼ်းၶိုၼ်းၼႆယူႇယဝ်ႉ။ မိူဝ်ႈၽွင်းဢၼ်ဢီႇလေႇသႃႉၵေႃႉယႂ်ႇပဵၼ်သၢဝ်မႃးယဝ်ႉၼၼ်ႉ မၼ်းၼၢင်းလႆႈၼွၼ်းၽၼ်ႁၼ်ဝႃႈ မီးၼၢင်းၽီၵေႃႉၼိုင်ႈ မႃးလၢတ်ႈၼႄမၼ်းၼၢင်းလွင်ႈဝႃႈ ပီႈၸၢႆးၸဝ်ႈယိင်းၼႆႉ လႆႈထုၵ်ႇတၢင်းမႄႈမေႃၽီ ၶၢမ်ႇၵိၼ်ႇၶဝ်ႁႂ်ႈပဵၼ်ႁၢၼ်ႇထိူၼ်ႇၵႂႃႇပႅတ်ႈမူတ်းယဝ်ႉ။ သင်ဝႃႈၸဝ်ႈယိင်းၶႂ်ႈထူပ်းၶဝ်ၶိုၼ်းၼႆ ၶဝ်ပီႈၼွင်ႉၵႆႉလႄႇမႃးၵိၼ်မႃးဢဵၼ်ၼမ်ႉ ၵႃႈတီႈၼႂ်းထိူၼ်ႇပုၼ်ႉယဝ်ႉ။ ပေႃးၶမ်ႈလိူၼ်မူၼ်းတေထိုင်ၼႆႉၼႆ ၶဝ်ပီႈၼွင်ႉတေယဵၼ်းပဵၼ်ၵူၼ်းၶိုၼ်းသေ ပေႃးဝႃႈၵၢင်ဝၼ်းဢွၵ်ႇမႃးၼႆ ၶဝ်ၵေႃႈတေယဵၼ်းပဵၼ်ႁၢၼ်ႇထိူၼ်ႇၵႂႃႇႁင်းၵူၺ်းယဝ်ႉ။ ၽိူဝ်ႇဝႃႈ ဢီႇလေႇသႃႉတိုၼ်ႇမႃးယဝ်ႉ မၼ်းၼၢင်းယွၼ်းၶွင်ႉၵႃႈတီႈၵူၼ်းသူၼ် ဢၼ်လဵင်ႉမၼ်းၼၢင်းယႂ်ႇမႃးၼၼ်ႉဝႃႈ တေၵႂႃႇၸွမ်းသွၵ်ႈႁႃႁၢၼ်ႇထိူၼ်ႇ ဢၼ်ပဵၼ်ပီႈၸၢႆးမၼ်းၼၢင်းၼၼ်ႉၼႆသေ ၶဝ်ႈထိူၼ်ႇၵႂႃႇယူႇယဝ်ႉ။ ပေႃးဝႃႈႁွတ်ႈထိုင်ၵႂႃႇၵႃႈတီႈၽင်ႇၼမ်ႉၼၼ်ႉယဝ်ႉ ၵေႃႈမႅၼ်ႈမိူဝ်ႈၶမ်ႈလိူၼ်မူၼ်းလီလီလႄႈ ၶဝ်ပီႈၼွင်ႉၵေႃႈၸူမ်းၵၼ်ၵွတ်ႇၵၼ် မၢင်ၵမ်းၶူဝ် မၢင်ၵမ်းၵေႃႈႁွင်ႉႁႆႈ ၶႆႈၼႄၵၼ်လွင်ႈတၢင်းၶဝ်ပီႈၼွင်ႉ ၶုၵ်းၸႂ်လႆႈၵၼ် ၶုၵ်းၸႂ်လႆႈပႃးၸဝ်ႈပေႃႈၶဝ်ၼႆသေ ဢုပ်ႇၵၼ်သမ်ႉပေႃးပၼ်းလူင်ၵႂႃႇယူႇယဝ်ႉ။ ပေႃးဝႃႈမိူင်းၸမ်တေလႅင်းမႃးယဝ်ႉၼႆ ၶဝ်ပီႈၼွင်ႉၵေႃႈ ဢွၼ်ၵၼ်ၵႂႃႇႁႃဢဝ်ၶိူဝ်းမႃးသၢၼ်ပဵၼ်ၶႅင်ႈၶေႇသေ မိူဝ်ႈဢၼ်ၵၢင်ဝၼ်းဢွၵ်ႇမႃးယဝ်ႉၵေႃႈ ၶဝ်ၸႂ်ႉၼွင်ႉယိင်းလဵၵ်ႉၶဝ်ၼင်ႈၼႂ်းၶေႇၼၼ်ႉသေ ၶဝ်ပီႈၼွင်ႉၸွႆႈၵၼ်ၵၢပ်ႈဢဝ်ၼွင်ႉၶဝ် မိၼ်ၵႂႃႇၸွမ်းတီႈထမ်ႈဢၼ်ၶဝ်ယူႇပုၼ်ႉယဝ်ႉ။ ပေႃးဝႃႈမိူဝ်းႁွတ်ႈထိုင်ထမ်ႈယဝ်ႉ ၽွင်းၶဝ်ပီႈၼွင်ႉဢွၼ်ၵၼ်လိုဝ်ႈသေလပ်းယူႇႁင်းၽႂ်ႁင်းမၼ်းၼၼ်ႉ ဢီႇလေႇသႃႉၼွၼ်းၽၼ်ႁၼ်ၼၢင်းၽီၼၼ်ႉထႅင်ႈဝႃႈ သင်ဝႃႈၸဝ်ႈယိင်းၶႂ်ႈၵႄႈလိတ်ႈၵႂၢမ်းၶၢမ်ႇၵိၼ်ႇပၼ်ပီႈၸၢႆးမၼ်းၸဝ်ႈပေႃးၼႆၸိုင် ၸဝ်ႈယိင်းတေလႆႈၵႂႃႇဢဝ်ၶိူဝ်းၼၢမ် ဢၼ်မီးယူႇၼႂ်းပႃႇႁဵဝ်ႈၼၼ်ႉ မႃးတေႃးပဵၼ်သိူဝ်ႈတႃႇ 11 ၽိုၼ်ယဝ်ႉ ၼုင်ႈပၼ်ပီႈၸၢႆးၸဝ်ႈၵူႈတူဝ်။ ၵူၺ်းၵႃႈ တင်ႈတႄႇဢဝ်ဝၼ်းဢၼ်ၸဝ်ႈယိင်းတေတေႃးသိူဝ်ႈၽႃႈၼၼ်ႉ ႁၢၼ်ႉတေႃႇၵူႈလွင်ႈပေႃးၶႅမ်ႉလႅပ်ႈ ၸဝ်ႈယိင်းတိုၼ်းတေဢမ်ႇလႆႈလၢတ်ႈၵႂၢမ်းသေၶေႃႈ။ သင်ဝႃႈလိုမ်းသေလၢတ်ႈဢွၵ်ႇမႃးၼႆ ၸဝ်ႈၸၢႆးၶဝ်တေပဵၼ်ႁၢၼ်ႇထိူၼ်ႇၵႂႃႇတေႃႇၸူဝ်ႈဢသၢၵ်ႈၶဝ် ဝႃႈၼႆယဝ်ႉ။ ပေႃးဝႃႈတိုၼ်ႇမႃးယဝ်ႉ ဢီးလီႇသႃႉၵေႃႈ ၼႅတ်ႈၶဝ်ႈၵႂႃႇဢဝ်ၶိူဝ်းၼၢမ် ဢၼ်မီးၼႂ်းပႃႇႁဵဝ်ႈၼၼ်ႉသေ မႃးတေႃးပဵၼ်သိူဝ်ႈယူႇၵူႈဝၼ်းၵူႈဝၼ်းယဝ်ႉ။ မီးၵူၼ်းၽၢၼ်ႇမႃးႁၼ်မၼ်းၼၢင်းလႄႈ ၶၢဝ်ႇမၼ်းၼၢင်းႁွတ်ႈထိုင်ႁူၸဝ်ႈၸၢႆးၼႂ်းမိူင်း ဢၼ်ယူႇဢမ်ႇပေႃးၵႆထမ်ႈၶဝ်ၼၼ်ႉယဝ်ႉ။ ၸဝ်ႈၸၢႆးလႆႈငိၼ်းၶၢဝ်ႇၼၼ်ႉသေ ၸူဝ်းႁွင်ႉဢဝ်သိုၵ်းႁၢၼ်မၼ်းၸဝ်ႈ ဢွၵ်ႇမႃးတူၺ်း ႁႂ်ႈႁၼ်တႂ်ႈၼႃႈတႂ်ႈတႃၼႆယဝ်ႉ။ မိူဝ်ႈဢၼ်မၼ်းၸဝ်ႈလႆႈႁၼ်ၼၢင်းဢီးလီႇသႃႉယဝ်ႉ ၵွပ်ႈဢၼ်မၼ်းၼၢင်းႁၢင်ႈလီၽၢင်ငၢမ်းဝႆႉၼႃႇလႄႈ ၸဝ်ႈၸၢႆးဢွၵ်ႇၸႂ်ႁၵ်ႉမႅၼ်ႈမၼ်းၼၢင်းၵမ်းလဵဝ်။ ၸဝ်ႈၸၢႆးၶဝ်ႈၵႂႃႇတၵ်ႉလၢတ်ႈတေႃႇမၼ်းၼၢင်း ၵူၺ်းၵႃႈ ၼၢင်းဢမ်ႇတွပ်ႇသင်တေႃႇၸဝ်ႈၸၢႆးၶိုၼ်းသေၶေႃႈ။ ဝၢႆးၼၼ်ႉမႃး ၸဝ်ႈၸၢႆးၵေႃႈ ဢဝ်တူဝ်ဢီးလီႇသႃႉ မိူဝ်းၸွမ်းထိုင်ၼႂ်းဝၢင်းႁေႃသေ ႁဵတ်းပၼ်ၶွင်ႉဢၼ်ၵႂၢင်ႈယႂ်ႇႁၢင်ႈလီလႄႈ တဵမ်းပၼ်ပႃးၶိူင်ႈတေႃးၽႃႈပၼ်မၼ်းၼၢင်းထႅင်ႈလူးၵွၼ်ႇ။ ၸဝ်ႈလုင်းၶွင်ၸဝ်ႈၸၢႆးတႄႉ ဢမ်ႇၵျိူၵ်ႈမၼ်းၼၢင်းၵႃႈႁိုဝ် ၵွပ်ႈဢၼ်မၼ်းၼၢင်းႁၢင်ႈလီၼႃႇသေ ပိူၼ်ႈၵူၺ်းဢမ်ႇၵႃး မၼ်းၼၢင်းပၢႆႈမႃးတေႃးသိူဝ်ႈဢၼ်ပႅၵ်ႇပိူင်ႈပိူၼ်ႈၼၼ်ႉထႅင်ႈလႄႈ ၸဝ်ႈလုင်းတႄႉၼႄဝႃႈ ဢီးလီႇသႃႉၼႆႉ ပဵၼ်မေးမေႃၽီပွမ်မႃးၵူၺ်းၼႆယဝ်ႉ။ ဢီးလီႇသႃႉ ၶႂ်ႈတွပ်ႇၶႂ်ႈလၢတ်ႈၼႄၶဝ်ယူႇသေတႃႉ ၵွပ်ႈဢၼ်ပီႈၸၢႆးမၼ်းပႆႇပဵၼ်ၵူၼ်းလႄႈ မၼ်းၼၢင်းၸင်ႇဢမ်ႇလၢတ်ႈဢမ်ႇသပ်းလႅင်းသင်ၼၼ်ႉယဝ်ႉ။ ၶမ်ႈၶိုၼ်းၼၼ်ႉ ပဵၼ်ၶိုၼ်းဢၼ်တေႃးသိူဝ်ႈၽိုၼ်ထီႉ 11 ယဝ်ႉလႄႈ မၼ်းၼၢင်းဢဝ်ၶိူဝ်းၼၢမ်မၼ်းမူတ်းၵႂႃႇပႅတ်ႈသေ ဢီးလီႇသႃႉၵေႃႈ လၵ်ႉၶဝ်ႈထိူၼ်ႇၵႂႃႇသေ ၵႂႃႇဢဝ်ၶိူဝ်းၼၢမ်ၼႂ်းပႃႇႁဵဝ်ႈၼၼ်ႉထႅင်ႈ။ ဢမ်ႇထၢင်ႇသေ ဢၼ်ပဵၼ်ၸဝ်ႈလုင်းၸဝ်ႈၸၢႆးၼၼ်ႉ လၵ်ႉၵႂႃႇၸွမ်းၽၢႆႇလင်မၼ်းၼၢင်း။ ပႃႇႁဵဝ်ႈၼၼ်ႉၵေႃႈ ပေႃးယဵၼ်သီႇသီႇလီၵူဝ်တႄႉယဝ်ႉ။ ၸဝ်ႈလုင်းၼၼ်ႉၵေႃႈ ဝူၼ်ႉၵၢင်သေ ဢီးလီႇသႃႉပဵၼ်ၽူႈယိင်းၵူၺ်း ပေႃးမၼ်းၼၢင်းဢမ်ႇၸႂ်ႈမေးမေႃၽီၼႆ တေႁဵတ်းႁိုဝ်ႁတ်းမႃးၼႂ်းပႃႇႁဵဝ်ႈၸိူင်ႉၼႆ ဝႃႈၼႆယူႇယဝ်ႉ။ ၶိုၼ်းၼၼ်ႉၵူၺ်းၼင်ႇၵဝ်ႇ ဢီးလီႇသႃႉၵေႃႈ ၶိုၼ်းမႃးတေႃးသိူဝ်ႈၽိုၼ်လိုၼ်းသုတ်းမၼ်းၼၼ်ႉယဝ်ႉ တူဝ်ႈၵႂႃႇလီငၢမ်း။ ထိုင်ၵၢင်ၼႂ်မိူင်းလႅင်းမႃး ၸဝ်ႈလုင်းၸီႉသင်ႇႁႂ်ႈတႅပ်းၶေႃးဢီးလီႇသႃႉ တေႃႇၼႃႈၶႃႈဝၢၼ်ႈၵူၼ်းမိူင်းတင်းလၢႆၼႆယဝ်ႉ။ ၸဝ်ႈၸၢႆးၵေႃႈ ယွၼ်ႉမၼ်းႁၵ်ႉဢီးလီႇသႃႉလႄႈ တုၵ်းယွၼ်းၸဝ်ႈလုင်းမၼ်း ႁႂ်ႈပွႆႇပၼ်ဢီးလီႇသႃႉယူႇၵေႃႈ ၸဝ်ႈလုင်းမၼ်းဢမ်ႇယွမ်းပွႆႇပၼ်လႃးလႃး။ ၽွင်းၼၼ်ႉ ထိုင်ၶၢဝ်းယၢမ်းဢၼ်တေလႆႈတႅပ်းၶေႃးဢီးလီႇသႃႉယဝ်ႉလႄႈ ႁၢၼ်ႇထိူၼ်ႇၶဝ်တင်း 11 တူဝ်ၵေႃႈ မိၼ်မႃးၸူးဢီးလီႇသႃႉသေ မၼ်းၼၢင်းၵေႃႈ ဢဝ်သိူဝ်ႈတင်း 11 ၽိုၼ် ဝိုတ်ႉၶိုၼ်ႈၽႃႉၵႂႃႇ။ ၶဝ်ပီႈၼွင်ႉၵေႃႈ မႃးၵၢပ်ႈဢဝ်တူဝ်ၽိုၼ်ၽိုၼ်သေ လႆႈယဵၼ်းပဵၼ်ၵူၼ်းၶိုၼ်းမိူၼ်ၵဝ်ႇယဝ်ႉ လႅၼ်ႈမႃးၸွႆႈၼွင်ႉလုၼ်းၶဝ်ၵမ်းလဵဝ်။ ဢီးလီႇသႃႉ ၸင်ႇလႆႈလၢတ်ႈလွင်ႈတႄႉတင်းသဵင်ႈၼႄၸဝ်ႈလုင်းလႄႈၸဝ်ႈၸၢႆး။ ၸဝ်ႈလုင်းၼၼ်ႉၵေႃႈ ယိၼ်းလီဢၢႆၸႂ် တီႈလႆႈထၢင်ႇထိူမ်တေႃႇဢီးလီႇသႃႉၼႃႇလႄႈ ၸင်ႇႁပ်ႉဢဝ်ပုၼ်ႈၽွၼ်းဢဝ်ၶဝ်ပီႈၼွင်ႉတင်း 12 ၸဝ်ႈ မိူဝ်းသူင်ႇထိုင်ၵႃႈတီႈဝၢၼ်ႈမိူင်းၶဝ်ၶိုၼ်းယူႇယဝ်ႉ။ ၸဝ်ႈၶုၼ်ႁေႃၶမ်းၵေႃႈ ယိၼ်းၸူမ်းၼႃႇတႄႉတႄႉ တီႈလႆႈထူပ်းႁၼ်ၶိုၼ်းလုၵ်ႈလၢင်းမၼ်းၸဝ်ႈတင်း 12 ပႃး။ မိူဝ်ႈလႆႈႁူႉလွင်ႈတႄႉၼၼ်ႉ မၼ်းၸဝ်ႈသင်ႇႁႂ်ႈတႅပ်းၶေႃးမေးမေႃၽီၼၼ်ႉပႅတ်ႈၵမ်းလဵဝ်။ ပေႃးယဝ်ႉၵေႃႈ မၼ်းၸဝ်ႈၶိုၼ်းႁဵတ်းပၼ်ပွႆးပၢင်ၶႅၵ်ႇဢီးလီႇသႃႉလႄႈ ၸဝ်ႈၸၢႆးဢၼ်မႃးၸွမ်းသူင်ႇၶဝ်ၼၼ်ႉထႅင်ႈလူးၵွၼ်ႇ။ တင်ႈတႄႇဢဝ်ဝၼ်းၼၼ်ႉမႃး သွင်မိူင်းဝႆႉမိူၼ်ၼင်ႇမိူင်းလဵဝ်ၵၼ်သေ ၶဝ်ႈဢွၵ်ႇၵၼ်ၼင်ႇမူၼ်ႈမူၼ်ႈသိူဝ်းသိူဝ်းယူႇယဝ်ႉ။